ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄသေလၢႆ ၵူၼ်းဢၼ်မီးတၢင်းႁူႉ မေႃႁဵတ်းၵၢၼ် ႁႂ်ႈဢမ်ႇႁဵတ်းၵၢၼ် ၸွမ်းၼင်ႇၸဝ်ႈၵဝ်ႇၶႂ်ႈႁဵတ်းၼႆၶႃႈၼေႃႈ။ မၼ်းမိူၼ်ပိူၼ်ႈဝႃႈ ဢီႈသင်ၵေႃႈ ၸၢႆးတႆးသမ်ႉၼုင်ႈသိၼ်ႈ ယိင်းတႆးသမ်ႉၼုင်ႈၵူၼ် လၢႆးပိၼ်ႈၽူၼ် ဢၼ်ၼႆႉ ဢဝ်ဝၢင်းဝႆႉသေၵွၼ်ႇ တမ်ႇငႃႈသမ်ႉလႄႇပႃႇ မူးသိူဝ်းသမ်ႉလႄႇၼမ်ႉ ၼၼ်ႉၼၼ်ႉၼႆႉ ၸၢႆးတႆးသမ်ႉၼုင်ႈသိၼ်ႈ ယိင်းတႆးသမ်ႉၼုင်ႈၵူၼ်ၼႆႉ မၼ်းပဵၼ်လၢႆးပိၼ်ႈၽူၼ်ၼႆႉၼေႃႈ။ ၸၢႆးတႆးသမ်ႉၼုင်ႈၽႃႈတူင်ႇ ယိင်းတႆးသမ်ႉၼုင်ႈၵူၼ်ၼႆႉ ဢၼ်ၶႃႈၶႂ်ႈလၢတ်ႈၶဝ်ႈပိူင်မၼ်းတႄႉၵေႃႈ ၵူၼ်းဢၼ်မေႃတတ်းတႅင်ႇၶႅပ်းႁၢင်ႈ မေႃတတ်းတႅင်ႇဝီႇတီႇဢူဝ်ႇၸိူဝ်းၼႆႉ သမ်ႉဢမ်ႇႁဵတ်းၵၢၼ်ဢွၼ်ႇလၢႆးၼႆၵႂႃႇ။ ဢၼ်ၸႂ်ပႃးသမ်ႉပဵၼ်ၵၢၼ်ႁႆႈၼႃး ဢၼ်လႆႈမႃးႁဵတ်းသမ်ႉပဵၼ်ၵၢၼ်သႃႇသၼႃႇၼႃႇ ပၢႆးပိင်ႇၺႃႇႁဝ်းမၼ်းၵႂႃႇလႆႈၵႆၼႆၵေႃႈၼေႃႈ ၶႃႈၶႂ်ႈဝႃႈၸိူင်ႉၼႆ။ ၶႃႈမႃးတူၺ်းၼႂ်းယူႇထုပ်ႉၵေႃႈလီ ၾဵတ်ႉပုၵ်ႉၵေႃႈလီ တိၵ်ႉတွၵ်ႉၵေႃႈလီၼႆႉ ပေႃးမိူၼ်ၶိူဝ်းပိူၼ်ႈ ပိူၼ်ႈႁဵတ်းၵၢၼ်ပဵၼ်ထိမ်း ပဵၼ်သီႇႁႃႈၵေႃႉလူၺ်ႈၵၼ် ပိူၼ်ႈၶႂ်ႈၵႂႃႇတၢင်းၼႃႈၽွမ်ႉၽွမ်ႉၵၼ်။ သင်မိူၼ်ၼင်ႇမႃးတႅၵ်ႈၼိူင်းၵႂၢႆးၼႆၵေႃႈ ပိူၼ်ႈတေပႆၵႂႃႇၸွမ်းၵူၼ်ႈၵၼ် ပိူၼ်ႈတေပႆၵႂႃႇၸွမ်းလင်ၵၼ်။ ပေႃးမႃးတႅၵ်ႈၼိူင်းတႆးႁဝ်းၼႆ ၶႂ်ႈမိူၼ်ဝူဝ်းၼႃႇ ၶႂ်ႈၵႂႃႇတၢင်းၼႃႈတႄႉတႄႉ ယဝ်ႉၵေႃႈ ၶႂ်ႈၵႂႃႇၽွမ်ႉၽွမ်ႉ ၶႂ်ႈၵႂႃႇၸွမ်းလင်ၵၼ် ၶႂ်ႈၵႂႃႇၽွမ်ႉၽွမ်ႉမိူဝ်ႈမိူဝ်ႈၵၼ် ၸႃႉၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈၶႂ်ႈလၢတ်ႈတႄႉ ဢၼ်မေႃတတ်းတႅင်ႇဝီႇတီႇဢူဝ်ႇ ၸႃႉၵႂႃႇၸိူင်ႉၼႆၶႃႈၼေႃႈ ၵူႈၵေႃႉၵူႈၵူၼ်းၼႃႇ ဢၼ်မေႃတတ်းတႅင်ႇၶႅပ်းႁၢင်ႈၸိူင်ႉၼႆ မီးၵၢၼ်ႁႂ်ႈဢမ်ႇၸႂ်ႉၵၢၼ် မီးပိင်ႇၺႃႇႁႂ်ႈဢမ်ႇၸႂ်ႉပိင်ႇၺႃႇ ဢၼ်တႃႇတေႁႃလဵင်ႉတွင်ႉၼႆႉၼႃႇ မိူၼ်ၼင်ႇမိူဝ်ႈလဵဝ်ၼႆႉၼႃႇ ဢၼ်ၶႃႈတူၺ်းၼႆႉ မီးမိူၼ်ၼင်ႇၼၢင်းယိင်းၶဝ် ဢၼ်ၶၢၼ်ႉႁဵတ်းၵၢၼ်ၶဝ် ဢၼ်ၸပ်းတွင်ႉပႃးပုမ်ၶဝ်ၸိူဝ်းၼႆႉၼႃႇ ၼိုင်ႈၶႅၼ်းလူဝ်ႇၶတ်းၸႂ်ႁဵတ်းၶႃႈ။ ၵၢၼ်ၸၢၵ်ႈဢၼ်လႆႈၵိၼ်ငိုၼ်းၸွမ်းၼႆႉၶႃႈၼႃႇ မေႃၶတ်းၸႂ်တတ်းတေႃႇဝီႇတီႇဢူဝ်ႇ ယဝ်ႉၵေႃႈ ၶတ်းၸႂ်တတ်းတႅင်ႇၶႅပ်းႁၢင်ႈ ႁႂ်ႈပဵၼ်မိူၼ်ၼင်ႇ ၾူဝ်ႇတူဝ်ႇသျွပ်ႉ ၸႃႉၵႂႃႇၸိူဝ်းၼႆႉၼႃႇ။ ပေႃးပဵၼ်ၸိူင်ႉၼႆၼႃႇ မၼ်းပဵၼ်လၢႆးလႆႈငိုၼ်းၶႃႈ။ ၵမ်းၼႆႉ ပေႃးလၢႆးလႆႈငိုၼ်းၼႃႇ ႁဝ်းမေႃတတ်းတေႃႇဝီႇတီႇဢူဝ်ႇ မေႃတတ်းတေႃႇၶႅပ်းႁၢင်ႈ ႁဝ်းၸမ်တေႁဵတ်းႁိုဝ်တတ်းတေႃႇၼႃႇ ႁဝ်းလူဝ်ႇၶဝ်ႈႁႃၵုမ်ႇပၼီႇသေၵုမ်ႇပၼီႇၶႃႈၼေႃႈ တတ်းတေႃႇ ယဝ်ႉၵေႃႈ ၵုမ်ႇပၼီႇဢၼ်ၼၼ်ႉၵေႃႈ ယႃႇပေႁႂ်ႈမၼ်းလႅၼ်ၶိုၼ်းပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇ ႁႂ်ႈမၼ်းလႆႈပဵၼ်ၵမ်ႉယၼ် ထႅမ်ယၼ်မၼ်းၸဝ်ႈၵဝ်ႇၼႆႉ မၼ်းၵႂႃႇလႆႈၵႆၼႃႇ။ မိူၼ်ၼင်ႇပုင်ႇတႅၵ်ႈၶႃႈၼႆႉၶႃႈလႄႈ ၶႃႈၼႆႉယူႇၵုမ်ႇပၼီႇႁဵတ်းဝတ်းဝႆႉမႃး ၶဝ်ႈတင်း 13 ပီၼႆႉ ၶႃႈမႃးမိူင်းထႆးၼႆႉ 21 ပီ ပီၼႆႉၼႆႉ ပေႃးၵွမ်ႉတူဝ်ၶႃႈၼႆႉ ပေႃးႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈႁေ ၵိၼ်ၵႃႈႁႅင်းမိုဝ်းတူဝ်ၵဝ်ႇၵူၺ်းၼႆႉ ၶႃႈမႃးလႆႈပဵၼ်ထိုင်ၶၼၢတ်ႈၼေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃးလၢႆလၢႆပီၵေႃႈ ၶႃႈယၢမ်ႈသွၼ်ပီႈၼွင်ႉဢူၺ်းၵေႃႉၶႃႈႁဵတ်းၸွမ်း ဢၼ်ႁဵတ်းၸွမ်းၶႃႈႁေ ဢၼ်လႆႈလီလႆႈပဵၼ်ၵေႃႈမီးတင်းၼမ်။ ပေႃးပုင်ႇတႅၵ်ႈမႃးၽိုၵ်းၵၢၼ်တီႈၶႃႈၼႆႉ 100 ၵေႃႉၼႆႉ ဢၼ်တေႁဵတ်းၵႂႃႇၸွမ်းလႆႈၼႆႉ တေမီးမွၵ်ႈ 10 ၵေႃႉၸိူင်ႉၼႆၶႃႈ။ 90 ၵေႃႉၼၼ်ႉ ႁဵတ်းဢမ်ႇလႆႈ။ ၼိုင်ႈ ဢမ်ႇယဵၼ်ႇၵၼ်ႈ တၢင်းယဵၼ်ႇၵၼ်ႈတူဝ်ၵဝ်ႇလႆႈ။ ပေႃးပိူၼ်ႈလႃႇမႃးဝႃႈမႃးၼႃႈမႆႈၼႆ ႁႃတၢင်းဢွၵ်ႇဢမ်ႇလႆႈၼႆ ၸႃႉၵႂႃႇၸိူင်ႉၼႆ။ မၢင်လွင်ႈသမ်ႉ ပၢႆးဝူၼ်ႉဢမ်ႇတၼ်း ဢၼ်မဵဝ်းပိူၼ်ႈသွၼ်ၵၢၼ်ၵၼ်ၼၼ်ႉဝႃႈၼၼ်ႉ ပိူၼ်ႈသွၼ်ပၢၵ်ႇတေႃႇပၢၵ်ႇ ႁႂ်ႈတွင်းဝႆႉ ႁႂ်ႈတႅမ်ႈမၢႆဝႆႉၼႆ။ ၵမ်းၼႆႉ ပေႃးလူဝ်ႇမိူဝ်ႈလႂ် ႁမ်ႉၵႂႃႇထၢမ်ပိူၼ်ႈမိူဝ်ႈၼၼ်ႉၼႃႇ။ ၵူၼ်းၸၢၼ်းၼႆႉၼႃႇ ပိူၼ်ႈဢမ်ႇပေႃးၶႂ်ႈႁပ်ႉႁွင်း ပိူၼ်ႈတေၶႂ်ႈႁပ်ႉႁွင်းၼႃႇ ၵူၼ်းဢၼ်ပေႃးပဵၼ်ထႆးၶဝ်ႁွင်ႉဝႃႈ ဝိၶေႃႉ ပေႃးပဵၼ်တႆးဝႃႈ ထတ်းသၢင်ၼေႃႈ။ ႁႂ်ႈမေႃထတ်းသၢင်ငဝ်းလၢႆးၸိူင်ႉၼႆ ပဵၼ်ၸိူင်ႉၼႆ ပေႃးဝႃႈမၼ်းပဵၼ်ၵိုင်ႉၵၢင်ႉမႃးၼႆ တေလႆႈၵႄႈၶႆၸိူင်ႉႁိုဝ်ၼႆၼေႃႈ တေလႆႈမူၼ်ႉမႄးၸိူင်ႉႁိုဝ်ၼႆ ပိူၼ်ႈလူဝ်ႇၵူၼ်းၸိူင်ႉၼၼ်။ ၵုမ်ႇပၼီႇလႂ်ၵေႃႈယဝ်ႉ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇလၢတ်ႈၼႄ ပီႈၼွင်ႉဢူၺ်းၵေႃႉႁဝ်း ဢၼ်မေႃၸႂ်ႉ တိၵ်ႉတွၵ်ႉလင်လင် ၾဵတ်ႉပုၵ်ႉလင်လင် ယူႇထုပ်ႉလင်လင် သင်ဝႃႈဢမ်ႇမေႃႁႃၵိၼ်ၸွမ်းၼႆၵေႃႈ တွၼ်ႈတႃႇတူဝ်ၵဝ်ႇၵေႃႈ တႃႇတေပဵၼ်ပၢႆးၶိုၼ်ႈယႂ်ႇၵေႃႈ မၼ်းတေထိူင်းၼႆၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉဢူၺ်းၵေႃႉႁဝ်းၶဝ် ၸိူဝ်းဢၼ်မေႃတတ်းတေႃႇဝီႇတီႇဢူဝ်ႇ မေႃတတ်းတေႃႇၶႅပ်းႁၢင်ႈၸိူဝ်းၼၼ်ႉၼႃႇ သင်ဝႃႈပုင်ႇတႅၵ်ႈ ဢမ်ႇမီးၵၢၼ်ႁၢင်ႈတႃႇတေႁဵတ်းၼႆ ပေႃးဝႃႈ ၵုမ်ႇဢၢႆႁႂ်ႈၼႆ ၵပ်းသိုပ်ႇၶႃႈမႃး ၶႃႈတေလၢတ်ႈၼႄ ၶၢဝ်းယၢမ်းၼႆႉ လူဝ်ႇလႆႈၵႆႉလူင်းၶၢဝ်ႇၸိူင်ႉႁိုဝ်ၼႆ မိူၼ်ၼင်ႇၶႃႈၼႆႉၶႃႈၼႃႇ ၾဵတ်ႉပုၵ်ႉၶႃႈၼႆႉ တေမီး 11 ဢၼ်ၶႃႈၼႃႇ။ ဢၼ်ၸႂ်ႉလၢႆလၢႆႁႄႈ ဢၼ်ပၼ်လၢတ်ႈတေႃႇၶႃႈမႃးၼႆႉ ၶႃႈၽွၵ်ႈဝႆႉသွင်ဢၼ်ၵူၺ်း။ ၸၢႆးလႅင်းၾဵတ်ႉပုၵ်ႉလႅဝ်ႁႄႈ ဢမ်ႇၼၼ်ၵေႃႈ တႆးယၢၼ်မိူင်းၼေႃႈ ၸၢႆးလႅင်းတႆးယၢၼ်မိူင်းၼႆႉ ၶႃႈပၼ်သွင်ဢၼ်ၵူၺ်း။ လိူဝ်ၸိူဝ်းၼၼ်ႉ မၼ်းတေဢမ်ႇၵပ်းသိုပ်ႇၶဝ်ႈမႃးလႆႈၶႃႈ။ ၶႃႈတေၽွၵ်ႈဝႆႉၵမ်ႈၼမ် ပဵၼ်သိူဝ်ၸိုၼ်ႈလၢႆး သိူဝ်ၸိုၼ်ႈလၢႆး ၸႃႉၵႂႃႇၸိူဝ်းၼႆႉ ၶႃႈတေဢမ်ႇၽွၵ်ႈမႂ်ႇသဵၼ်ႈၸၢင် ၽွၵ်ႈၵေႃႈပဵၼ်တႃႇဢၢၼ်ႇၼႂ်းၶွမ်းၵူၺ်း။ ၶႃႈတေဢမ်ႇတွပ်ႇ ယွၼ်ႉပိူဝ်ႈဝႃႈ ၶႃႈႁၢင်ႈႁႅၼ်းဝႆႉလၢႆၸွင်ႈတၢင်း။ မိူၼ်ၼင်ႇပီႈၼွင်ႉၶဝ် ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ သိူဝ်ၸိုၼ်ႈလၢႆးၼႆႉ ၶဝ်ႈဢဝ်ၶိုၼ်ႈမႃးၼမ်ၼႃႇ။ မိူၼ်ၼင်ႇၼႂ်းတိၵ်ႉတွၵ်ႉၼႆႉၵေႃႈ သိူဝ်ၸိုၼ်ႈလၢႆးၼႆႉ ၶိုၼ်ႈမႃးၼမ်ၼႃႇၼႃႇ။ ၼႂ်းၽဵတ်ႉ ၼႂ်း ၵုမ်ႇၸိူဝ်းၼႆႉ ၶႅၼ်းၶိုၼ်ႈမႃးၼမ်မႃးသေ ၸိူင်ႉၼႆ။ ပေႃးတႃႇၼိုင်ႈၵေႃႉႁေ တေမႃးၶွမ်ႇမႅၼ်ႉပၼ်ၶႃႈႁေ လႃႇၶႃႈလႄႈသင် တေမႃးၵူတ်းထုၵ်ႇၸႂ်ပၼ်ၶႃႈ ၶႂ်ႈမူတ်းမူတ်းၼႆ ၶႃႈဝႃႈ ဝၼ်းလဵဝ်ဢမ်ႇမူတ်းလႆႈ။ ယႃႇပေဝႃႈဝၼ်းလဵဝ်ဢႃႈ ၶႃႈထၢင်ႇ တႃႇဢႃးတိတ်ႉၼႆႉၵေႃႈ ဢမ်ႇမူတ်းလႆႈၶႃႈ ဝီႇတီႇဢူဝ်ႇတီႈၶႃႈလူင်းၼႃႇ။ ၵွပ်ႈပိူဝ်ႈသင်လႄႈ ၶႃႈသမ်ႉႁဵတ်းၸိူင်ႉၼႆၼႃႇ ၶႃႈၶႂ်ႈဢဝ်လိၵ်ႈတႆး ၵႂၢမ်းတႆးၼႆႉ တိုၵ်းပိုၼ်ၽႄႈၵႂႃႇ ၼိူဝ်မီႇတီႇယႃႇ ၼိူဝ်ဢွၼ်ႇလၢႆး။ မိူၼ်ၼင်ႇၽဵတ်ႉၶႃႈၼႆႉ မၼ်းတေမီး 11 ဢၼ်ၼႃႇၶႃႈလႄႈ ပုင်ႇတႅၵ်ႈ ၼႂ်း 11 ဢၼ်ၼႆႉ ဢၼ်တေပဵၼ်ဢူၺ်းၵေႃႉၶႃႈၼႆႉ မၼ်းမၢင်သုင်သုတ်း မၼ်းတေမီးလႆႈ 5000 ၵေႃႉၵူၺ်းၶႃႈၼႃႇၼေႃႈ။ မၢင်ဢၼ်ၵေႃႈတေမီး 5000 မၢင်ဢၼ်ၵေႃႈတေ ဢၼ်ၽူႈတိတ်းတၢမ်းႁႂ်ႈသင် မၼ်းတေၼမ်ၼႃႇ။ ပေႃးၶႃႈလူင်းဝီႇတီႇဢူဝ်ႇၼႆႉ ၶႃႈတေထႅၵ်ႉလူင်းၵၼ်မူတ်းမူတ်း။ ပေႃးၶႃႈထႅၵ်ႉလူင်းၵၼ်မူတ်းမူတ်းၼႆႉ ငဝ်ႈၶၢမ်ႇပိုၼ်းၶႃႈၼၼ်ႉ ၶႃႈၶႂ်ႈႁႂ်ႈပီႈၼွင်ႉၶဝ်ႁူႉၸၵ်းၶႃႈ။ ယဝ်ႉၵေႃႈ ပေႃးႁူႉၸၵ်းၶႃႈယဝ်ႉ ၶႂ်ႈႁႂ်ႈမႃးၵပ်းသိုပ်ႇတီႈဢၼ်ၶႃႈလူင်းၵႂႃႇၸႃႉၵႂႃႇၸိူဝ်းၼၼ်ႉ။ ပုင်ႇတႅၵ်ႈဢၼ်ႁၼ်ဝီႇတီႇဢူဝ်ႇၶႃႈၼႆႉ 1000 ၵေႃႉၼႆႉ မႃးၸၢင်ႈၶႃႈ 50 ၵေႃႉၼႆႉ ၶႃႈပေႃးလႆႈၼမ်ယၢတ်ႇၼႃႇ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၸိူဝ်းဢၼ်မေႃတတ်းတေႃႇဝီႇတီႇဢူဝ်ႇ တတ်းတေႃႇၶႅပ်းႁၢင်ႈၸိူဝ်းၼႆႉ ၶႃႈၶႂ်ႈႁႂ်ႈမႃးႁူမ်ႈၵၢၼ်ႁူမ်ႈမိုဝ်းၶႃႈသေ ၼိုင်ႈႁဝ်းပဵၼ်ထိမ်း ၼိုင်ႈႁဝ်းပဵၼ်ၵုမ်ႇပဵၼ်ၸုမ်း ႁႂ်ႈႁဵတ်းၵၢၼ်ၵႂႃႇ ၼိုင်ႈၶႅၼ်းငၢႆႈ။ ထႅင်ႈလွင်ႈၼိုင်ႈၵေႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း တေဢမ်ႇၺႃးယွၵ်ႇၺႃးလႅၼ်ၺႃးၵဝ်းၼႆႉ တွၼ်ႈတႃႇတၢင်းၶႃႈႁဝ်း ၶႂ်ႈမီးၶေႃႈၵႂၢမ်းလၢတ်ႈပၼ် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ် ဢၼ်မေႃၸႂ်ႉ တတ်းတေႃႇဝီႇတီႇဢူဝ်ႇ ဢၼ်မေႃတတ်းတေႃႇၶႅပ်းႁၢင်ႈၼႃႇ ႁႂ်ႈၸႂ်ႉမီႇတီႇယႃႇပဵၼ်ႁေ ႁႂ်ႈလႆႈမီးလၢႆးလႆႈငိုၼ်းၼႃႇၼေႃႈ။ ၼိုင်ႈပဵၼ်ၽူႈယိင်း ဢၼ်ပႃးတွင်ႉပႃးပုမ်ႁေၼႃႇ ၼိုင်ႈၶႅၼ်းလူဝ်ႇႁဵတ်းၵၢၼ်ၸၢင်ႈ ဢၼ်ၶႃႈၶႂ်ႈႁဵတ်းၼႃႇၼေႃႈ။ ၼိုင်ႈပဵၼ်ၵူၼ်းၸၢႆး ဢမ်ႇတဵမ်ထူၼ်ႈ မီးယေႃးၵႃႇဝႆႉၸႃႉၵႂႃႇၸိူဝ်းၼႆႉၼႃႇ ၼိုင်ႈၶႅၼ်းလူဝ်ႇႁႃလၢႆးလႆႈ လၢႆးႁႃငိုၼ်းတၢင်းၼႆႉၼႃႇ ၶႃႈၶႂ်ႈပၼ်တၢင်းႁၼ်ထိုင်ဝႆႉၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။